တပ်ႉသိုၵ်း PNO လႄႈတင်းသိုၵ်းမၢၼ်ႈ ၸီႉသင်ႇႁႂ်ႈ SSPP ထွႆဢွၵ်ႇပွတ်းမိူင်းပွၼ် ပၢင်လူင်သၼဵၼ်း ၸွမ်းတီႈတွၼ်ႈလွႆလႅမ်ၶႃႈၼေႃႈ။ ပိုၼ်ႉတီႈၸိူဝ်းၼႆႉ ၽၢႆႇတၢင်းသိုၵ်းပဢူဝ်း PNO ၶဝ် ၸီႉသင်ႇႁႂ်ႈ SSPP ၼႆႉ ထွႆၶိုၼ်းမိူဝ်းယူႇတၢင်းႁွင်ႇသဵင်ႈသဵင်ႈၼႆႉ။ ဢၼ်ၼၼ်ႉၵေႃႈ ၽၢႆႇတၢင်း SSPP ၵေႃႈ ၶိုၼ်းတုမ်ႉတွပ်ႇၶိုၼ်းဝႃႈ ဢမ်ႇၸၢင်ႈထွၼ်ပၼ်ၼႆ ၵေႃႈႁဵတ်းႁႂ်ႈ တင်းသွင်ၽၢႆႇလႆႈမီးလွင်ႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ၶႃႈၼေႃႈ။ လႆႈမီးလွင်ႈပိုတ်းယိုဝ်းၵၼ် ၸူဝ်ႈၵႅပ်ႉၶႃႈၼေႃႈ။ ဢၼ်ပဵၼ်ၽၢႆႇသိုၵ်းပဢူဝ်းၶဝ် တေမီးႁႅင်းသိုၵ်းမွၵ်ႈႁႃႈၵေႃႉ ၶဝ်ႈမႃးဝႆႉယိုဝ်း SSPP ၵူၺ်းၵႃႈ SSPP ၵေႃႈ ဢမ်ႇပႆႇမီးလွင်ႈတူၵ်းသုမ်းပွၵ်ႈၵမ်းၼႆႉၶႃႈၼေႃႈ။ ၼၼ်ႉၼႆႉၵေႃႈ တေပဵၼ် သဵၼ်ႈတၢင်းဢၼ်ၼိုင်ႈ တီႈတေႁဵတ်းႁႂ်ႈၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းတႆး ပဵၼ်ၽိုၼ်းပဵၼ်ၾႆးတေႃႇၵၼ်ၶိုၼ်းထႅင်ႈတၢင်းၼိုင်ႈၶႃႈ။ ႁဵတ်းသင်လႄႈ သိုၵ်းပဢူဝ်း PNO ၼႆႉ ၶႂ်ႈလိုပ်ႈပႅတ်ႈသိုၵ်း SSPP ဢၼ်မႃးတူင်ႉၼိုင်ပွတ်းၸိူဝ်းၼႆႉလႃႇၼႆ မိူဝ်ႈတၢင်းၼႆႉ တင်းသိုၵ်း PNO လႄႈတင်း RCSS ၵေႃႈ ယၢမ်ႈမီးပၼ်ႁႃၵၼ်ၼေႃႈ ပွတ်းၸွမ်းသၢႆမိူင်းပွၼ်ၶႃႈၼေႃႈ။ ဝၢႆးၼႆႉၵေႃႈ RCSS ၵေႃႈ လႆႈထွႆထွၼ်ပၼ်သေၵေႃႈ SSPP လႄႈ သိုၵ်းဝႃႉ UWSA ၵေႃႈ ယူႇဝႆႉ ၸွမ်းသၼ်လွႆသၼဵၼ်း ၵေႃႈတေမီးသိုၵ်း UWSA လႄႈတင်း SSPP ၶႃႈၼေႃႈ တၢင်းပၢင်လူင်ၼႆႉၶႃႈၼေႃႈ ယဝ်ႉၵေႃႈ တၢင်းသၢႆထုင်ႉယိူင်းၸိူဝ်းၼႆႉ သိုၵ်း SSPP လႄႈတင်း UWSA ၼႆႉ တေယူႇၸွမ်းၵၼ် တေယူႇႁၢင်ႇၵၼ်ၼႃႇၶႃႈၼေႃႈ ႁၢင်ႇၵၼ်မိူၼ်ၸိူင်ႉၼင်ႇ ပေႃးတီႈလႂ်မီးသိုၵ်း SSPP ၵေႃႈ သိုၵ်းဝႃႉၵေႃႈ တေယူႇထႅင်ႈတၢင်းၼိုင်ႈ ပေႃးမီးလၢၼ်ႇဝႃႉၵေႃႈ တေမီးလၢၼ်ႇ SSPP မၼ်းတေႁဵတ်းၸိူင်ႉၼႆယူႇၵၼ်ၵႂႃႇၶႃႈၼေႃႈ။ ပေႃးဝႃႈၶႃသွင်ၵေႃႉၼႆႉ တင်း SSPP လႄႈတင်း UWSA ၼႆႉ ၶႃတိုၼ်းၵၢပ်ႈၵၼ်ဝႆႉၶႃႈၼေႃႈ ၵၢပ်ႈၵၼ်ဝႆႉၸိူင်ႉႁိုဝ်လႃႇၼႆ တွၼ်ႈတႃႇသိုၵ်း UWSA ၼၼ်ႉ တေမီးလွင်ႈႁူမ်ႇလူမ်ႈ ၵေႃႈဢဝ်သိုၵ်း SSPP ၼၼ်ႉ ႁူမ်ႇလူမ်ႈဝႆႉလူင်ႈၼႃႈတၢင်း ပေႃးၽၢၼ်ႇသိုၵ်း SSPP ယဝ်ႉ တေမႃးၺႃးသိုၵ်းဝႃႉ UWSA မိူဝ်ႈတၢင်းၼႆႉ တေသႂ်ႇသိူဝ်ႈၶူဝ်း SSPP မူတ်းၶႃႈၼေႃႈ ၵူၺ်းၵႃႈဝႃႈ ၶဝ်တေၸႅၵ်ႇၵၼ်ယူႇ ဝၢႆးလင်မႃးၼႆႉၵေႃႈ ၶဝ်တေသႂ်ႇသိူဝ်ႈၶူဝ်းသိုၵ်းဝႃႉ ၵမ်းသိုဝ်ႈ ပေႃးဝႃႈၶဝ်တေၶဝ်ႈၼႂ်းဝၢၼ်ႈ ၸိူဝ်းၼႆႉ ၵမ်ႈၼမ်တႄႉၵေႃႈ ၶဝ်တေၸႂ်ႉသိူဝ်ႈၶူဝ်းသိုၵ်း SSPP ၶႃႈၼေႃႈ တေၸိူင်ႉၼႆယူႇ ၸွမ်းၸူဝ်ႈၸႃႇ သၢႆလၢႆးၶႃႈၼႆႉတႄႉ မိူဝ်ႈလဵဝ်တႄႉ ပဵၼ်ၶၢဝ်းယၢမ်းတီႈဢၼ် SSPP လႄႈ UWSA ၶဝ်ၼႆႉ ၸွပ်ႇသွၵ်ႈႁႃ ဢဝ်ၵူၼ်းတီႈလူင်ႉလႅၼ်ႇၵဵဝ်ႇၶွင်ႈၼႂ်းလွင်ႈ ဢၼ်ႁႃၶူဝ်းၶွင်တႂ်ႈလိၼ်ၼၼ်ႉၶႃႈၼေႃႈ မိူၼ်ၸိူင်ႉၼင်ႇၶမ်းၼႆႉ ဢမ်ႇၼၼ်ၵေႃႈသႅင်ၼႆႉ ဢမ်ႇၼၼ်ၵေႃႈရႄႉထၢတ်ႈရႄႉဢိူတ်ႉၼႆႉ ထၢၼ်ႇႁိၼ်ၼႆႉ ၶဝ်တေဢဝ်ၼႃႈ ဢဝ်လၢဝ်းပၢၼ်းၸိူဝ်းၼႆႉ ၶဝ်ႈမႃးၸွပ်ႇသွၵ်ႈၶႃႈၼေႃႈ မိူၼ်ၸိူင်ႉၼင်ႇ ၵူၼ်းၽူႈလူင်ႉလႅၼ်ႇ ၽၢႆႇၶူဝ်းၶွင်တႂ်ႈလိၼ် မိူၼ်ၸိူင်ႉၼင်ႇ ၵူၼ်းတၢင်းမိူင်းၶႄႇဝႃႈၼေႃႈ ၼႂ်း SSPP လႄႈတင်း UWSA ၼႆႉ ၶဝ်တေသွၵ်ႈႁႃၼႆႉပဵၼ်ယႂ်ႇ ၵမ်းၼႆႉ ထႅင်ႈတၢင်းၼိုင်ႈၼႆႉ ၶဝ်တေမႅင်ႇၵူၼ်းၵၼ်ဝႆႉ ဢၼ်ဢဝ်ပုၼ်ႈၽွၼ်း တႃႇႁူမ်ႇလူမ်ႈၵႅင်ႉၶေႃးသဵၼ်ႇတိူဝ်ႇၼႆႉ တေပဵၼ် ၸဝ်ႈသႅင် လုင်းသႅင်ဝႃႉၶႃႈၼေႃႈ။ လုင်းသႅင်ဝႃႉၼႆႉ တေယူႇပွတ်းသၢႆမိူင်းၵိုင်ၶႃႈၼေႃႈ။ ပွင်ႇဝႃႈတီႈၼႆႈၼႆႉ သိုၵ်း ႁဵတ်းသင်လႄႈ မၼ်းသမ်ႉမႃးမီးပၼ်ႁႃၵၼ်တင်းသိုၵ်းပဢူဝ်း PNO လႃႇၼႆ သိုၵ်းပဢူဝ်း PNO ၼႆႉၵေႃႈ ၵမ်ႈၼမ်ၵေႃႈသမ်ႉၽုၵ်ႇယႃႈၼၼ်ႉၶႃႈၼေႃႈ။ ၵမ်ႈၼမ်သမ်ႉၽုၵ်ႇယႃႈ ၶဝ်တေပၼ်ၵူၼ်းမိူင်းၽုၵ်ႇယႃႈ ၼႂ်းပိုၼ်ႉတီႈၶဝ်ၼၼ်ႉၶႃႈၼေႃႈ။ ပၼ်ၵူၼ်းမိူင်းၽုၵ်ႇယႃႈၵေႃႈ ၵဵပ်းၵိၼ်ၶွၼ်ႇ။ ၵမ်းၼႆႉ ပေႃး SSPP ၶဝ်ႈမႃးၼႆ SSPP ၼႆႉ ၶဝ်ႈမႃးၵဵပ်းၶွၼ်ႇယႃႈတႅၼ်း ႁဵတ်းၼႆၵေႃႈ သိုၵ်းပဢူဝ်း PNO ၼႆႉၵေႃႈ ဢမ်ႇပေႃးၸႂ်။ ပေႃးဝႃႈ သိုၵ်းပႃႇတီႇမႂ်ႇသုင်ၸိုင်ႈတႆး လႄႈတင်းသိုၵ်း PNO ၼေႃႈ သွင်ၸုမ်းၼႆႉ ႁိမ်ပိုၼ်ႉတီႈၵဵပ်းၶွၼ်ႇယႃႈၵၼ် ၵေႃႈလႆႈမီးပၼ်ႁႃၵၼ်။ ၵမ်းၼႆႉ ပေႃးဝႃႈၸိူင်ႉၼႆၼႆႉ ၵမ်းၼႆႉ တၢင်းမၢၼ်ႈသမ်ႉ မၢင်ႇထႅင်ႈတၢင်းၼၼ်ႉၶႃႈၼေႃႈ။ မၢၼ်ႈၵေႃႈသမ်ႉဝႃႈ ၶႂ်ႈ SSPP ၼႆႉထွႆ မၢၼ်ႈၵေႃႈၶႂ်ႈ SSPP ထွႆ။ ၵမ်းၼႆႉ မၢၼ်ႈသမ်ႉၶႂ်ႈယိုဝ်း SSPP ၵမ်းသိုဝ်ႈ ၵူဝ်မၼ်းမီးလွင်ႈတုမ်ႉတိူဝ်ႉတေႃႇထိုင်ဝႃႉၼေႃႈ။ မၢၼ်ႈသမ်ႉၶႂ်ႈယိုဝ်းဝႃႉ ပေႃးၵႂႃႇယိုဝ်း SSPP ၼႆႉ တေၸၢင်ႈယိုဝ်းပႃးဝႃႉ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈဝႃႉလႄႈ SSPP ၼႆႉ ၶဝ်ယူႇၸွမ်းၵၼ် ၶဝ်ဢမ်ႇယူႇႁၢင်ႇၵၼ်ၼၼ်ႉၶႃႈၼေႃႈ။ ပေႃးဝႃႈ တင်းသွင်ၽၢႆႇၼႆႉ ၶဵင်ႇပိုင်ႈဢိင်ၵၼ် SSPP သမ်ႉ ပေႃးဢမ်ႇမီးဝႃႉ မၼ်းၵေႃႈဢမ်ႇပေႃးမီးႁႅင်း တၢင်းႁွင်ႇၵေႃႈသမ်ႉလူဝ်ႇယူႇ တၢင်းၸၢၼ်းၵေႃႈသမ်ႉဢဝ်မႃးၼမ်ဢေႃႈ ဢမ်ႇမီးႁႅင်း။ ၵမ်းၼႆႉ ပေႃးမီးဝႃႉၼႆ ယူႇတူဝ်လႄႈ ပေႃးမီးဝႃႉၼႆ SSPP ၼႆႉမီးႁႅင်း ၸင်ႇဝႃႈ ၵမ်းၼႆႉ တေထိုဝ်လႄႈ ႁႂ်ႈ SSPP ၼႆႉ ပေႃးၸၢင်ႈထွႆၼႆ မၢၼ်ႈသမ်ႉၶႂ်ႈႁႂ်ႈ SSPP ထွႆၼၼ်ႉၶႃႈ လွင်ႈၶွင်လွင်ႈၼၼ်ႉၶႃႈၼႃႇ။ မၢၼ်ႈၶႂ်ႈ SSPP ထွႆ ၵူၺ်းၵႃႈ ဢမ်ႇၶႂ်ႈႁႂ်ႈမၢၼ်ႈၵေႃႈလႆႈယိုဝ်းၵမ်းသိုဝ်ႈ ၵေႃႈလႆႈဢဝ်ပဢူဝ်းၼႆႉၶဝ်ႈမႃးၼေႃႈ။ ဢၼ်ၼၼ်ႉပဵၼ်ၽႅၼ်ၵၢၼ်ၶွင်သိုၵ်းမၢၼ်ႈ တႃႇတေၵမ်ႁူဝ်သိုၵ်းၸၢဝ်းၶိူဝ်းလေႃႇၼၼ်ႉၶႃႈၼေႃႈ။ ၵမ်းၼႆႉ ပေႃးဝႃႈ ပွတ်းသၼ်လႅၼ်းၸိူဝ်းၼႆႉၼႆ မိူၼ်ၸိူင်ႉၼင်ႇ ဢၼ်ပဵၼ်တပ်ႉသိုၵ်း PNO ၶဝ်ၼႆႉ ၶဝ်တေၽွၵ်ႈသဵၼ်ႈတၢင်းၶႃႈၼေႃႈ၊ ၽွၵ်ႈသဵၼ်ႈတၢင်း တွၼ်ႈတႃႇတေၵႂႃႇ ၸူးတွင်ႇၵျီးၼေႃႈ တႃႇတေတေႃႉထၢၼ်ႇ ႁႄႉထၢၼ်ႇႁိၼ် ႁိုဝ်သင်သင်လၢႆၸိူဝ်းလၢႆလွင်ႈၶႃႈၼေႃႈ။ ၵမ်းၼႆႉ မၼ်းမႃးမီး SSPP ၼႆႉ ၶႂၢင်တၢင်းဝႆႉတီႈၼႆႈ ၵေႃႈလွင်ႈၼိုင်ႈၼေႃႈ။ တင်းသွင်ၽၢႆႇၼႆႉ တႄႇဝႃႈ မၼ်းၶဵင်ႈၶႅင်ၵၼ်သိုၵ်းၵၼ်မႃး ပေႃးဝႃႈမၼ်းထၢမ်ဝႃႈ ၸွင်ႇတေၸၢင်ႈၵိူတ်ႇပဵၼ်ပၢင်တိုၵ်းလႆႈႁႃႉၼႆ ပေႃးဝႃႈ SSPP ဢမ်ႇယွမ်းထွႆတႄႉၵေႃႈ လႅပ်ႈတေၸၢင်ႈၵိူတ်ႇပဵၼ်ပၢင်တိုၵ်းယူႇၶႃႈၼႃႇ။ ယွၼ်ႉပိူဝ်ႈသင်ၼႆ ပဢူဝ်း PNO ၶဝ်ၼႆႉၵေႃႈ ၶဝ်ၵေႃႈတိုၼ်းလၢတ်ႈဝႆႉဝႃႈ ပဢူဝ်းပီႇၼႄႇ ဢၼ်ဝႃႈၼၼ်ႉ တေဢဝ်မႃးထိုင်ပၢင်လူင်ၼေႃႈ၊ ပၢင်လူင် လွႆလႅမ် မိူင်းပွၼ် သီႇသႅင်ႇ ႁူဝ်ပူင်း တေႃႇပေႃးထိုင်တွင်ႇၵျီး ဢၼ်ၼၼ်ႉတေပဵၼ်ပဢူဝ်းပီႇၼႄႇ။ ဢၼ်ၼႆႉ ပဢူဝ်းၶဝ်လႆႈၶဝ်ဝၢင်းၽႅၼ်ဝႆႉ ႁၢင်ႈၽႅၼ်လိၼ်ၶဝ်ၸိူင်ႉၼႆ။ ၵမ်းၼႆႉ SSPP ၼၼ်ႉတႄႉ ႁဝ်းမႃးတူၺ်းၼႆႉ မၼ်းမႃးတၢင်းၼႆႉၼႆႉ မၼ်းတွၼ်ႈတႃႇသင်လႃႇၼႆ ဢၼ်ၼၼ်ႉၵေႃႈ မၼ်းၵေႃႈယိူင်းဢၢၼ်းၶွင်မၼ်း တွၼ်ႈတႃႇတေဢဝ်ၶူဝ်းၶွင်တႂ်ႈလိၼ်ၼႆႉ ဢၼ်ၼႆႉယူႇၼႂ်းမိူင်းတႆးပွတ်းၸၢၼ်းၼႆႉ မၼ်းၼမ်ၼႃႇၶႃႈၼေႃႈ။ ၵမ်းၼႆႉ တႃႇတေမႃးဢဝ်တၢင်း ပွတ်းသၢႆလုၵ်ႉၸွၵ်ႇ သၢႆမိူင်း သၢႆလုၵ်ႉၸွၵ်ႇမိူင်းပဵင်းၼႆႉၶႃႈၼေႃႈ။ ပွတ်းသၢႆၼႆႉၵေႃႈ ၶူဝ်းၶွင်ၼႆႉ မၼ်းတေၼမ် ပွတ်းၵျွၵ်ႉၵူႇၸိူဝ်းၼႆႉၶႃႈၼေႃႈ။ ဢၼ်ၼၼ်ႉၵေႃႈ ၶဝ်တေမႃးၶီႇမၼ်းတီႈၼႆႈ မိူၼ်တင်းၼႆႉ RCSS တင်း SSPP တင်း UWSA ၶဝ်ၶီႇမၼ်းတီႈၼႆႈၶႃႈၼေႃႈ။ ဢၼ်ၼၼ်ႉၵေႃႈ ၶိုၼ်းယဵၼ်ၵၼ်ၵႂႃႇ SSPP တင်း RCSS ၼႆႉ ယဵၼ်ၵၼ်ၵႂႃႇ။ ၵမ်းၼႆႉ သိုၵ်းပဢူဝ်း PNO ႁမ်ႉ ႁၼ်ဝႃႈမၼ်းပဵၼ်တိုဝ်ႉတၢင်း တွၼ်ႈတႃႇတေလႆႈၶူဝ်းၶွင်တႂ်ႈလိၼ်ၼေႃႈ။ ဢၼ်ပဵၼ်သိုၵ်းပဢူဝ်း PNO ဢွင်ႇၶမ်းထီႇၶဝ်ၼႆႉ လၢႆးလႆႈလၵ်းလၵ်းၶဝ်ၵေႃႈ မၼ်းတေပဵၼ်ထၢၼ်ႇႁိၼ်ၼေႃႈ ထၢၼ်ႇႁိၼ် ယဝ်ႉၵေႃႈ ယႃႈလမ် ဢၼ်ၼၼ်ႉၵေႃႈ ၶဝ်တေလႆႈၼမ်ဝႆႉၶႃႈၼေႃႈ။ ယႃႈလမ်ၼႆႉ ၶဝ်တေပၼ်ႁဵတ်းၼႂ်းပိုၼ်ႉတီႈၶဝ် ယဝ်ႉၵေႃႈ ၵဵပ်းၵိၼ်ၶွၼ်ႇ။ တႄႇဝႃႈ တင်းသွင်ၸုမ်းၼႆႉ SSPP ၵေႃႈသမ်ႉၵဵပ်းၵိၼ်ၶွၼ်ႇယႃႈလမ်ႁႄ PNO ၵေႃႈၵဵပ်းၵိၼ်ၶွၼ်ႇယႃႈလမ်ႁႄ။ ၵမ်းၼႆႉ ပေႃး SSPP မႃးၼႆႉ SSPP ၵေႃႈမႃးၵဵပ်းသိုၵ်းထႅင်ႈ ယဝ်ႉၵေႃႈ ၵဵပ်းၶွၼ်ႇယႃႈ။ ၵမ်းၼႆႉ ပဢူဝ်း PNO ၵေႃႈ လူဝ်ႇၵဵပ်းသိုၵ်း သမ်ႉလူဝ်ႇၵဵပ်းၶွၼ်ႇယႃႈ တင်းသွင်ၽၢႆႇၼႆႉ ၸင်ႇလႆႈဝႃႈ မႃးၶိုၵ်ႉၵၼ်ၸိူင်ႉၼႆၵေႃႈ ႁႃတၢင်းၽိတ်းၵၼ်ၼၼ်ႉၶႃႈၼေႃႈ။ ၵမ်းလိုၼ်းမႃးၵေႃႈ လႅပ်ႈတေၸၢင်ႈတိုၵ်းၵၼ်ယူႇၼႃႇ လႅပ်ႈတေပဵၼ်ပၢင်တိုၵ်းၵၼ်ၵႂႃႇလႆႈယူႇ ယွၼ်ႉသင်ၼႆ ပဢူဝ်း PNO ၼႆႉ မၼ်းၸၢင်ႈတိုၵ်းၽႂ်တႄႉတႄႉ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႃႇ။ ပေႃးဝႃႈ ၽၢႆႇတၢင်း PDF ၶဝ်ၵေႃႈ ပေႃးမီးတႄႉတႄႉ ပေႃးၵႅၼ်ႇၶႅင်ၼၼ်ႉၶႃႈၼေႃႈ။ မၢၼ်ႈၵေႃႈ ပၼ်ႁႅင်းၼမ်ဝႆႉ ၵေႃႈလွင်ႈၼိုင်ႈ။ ဢဝ်ဝႃႈ ၵမ်းၼႆႉ ပေႃးဝႃႈ SSPP ယွမ်းထွႆ ၵေႃႈပွင်ႇဝႃႈ ပဢူဝ်းတေၵေႃႈလႆႈ။ ပေႃးဝႃႈ SSPP ယွမ်းထွႆ မၢၼ်ႈလႄႈ ပဢူဝ်း PNO ၵေႃႈတေလႆႈတိုၵ်း SSPP။ ၵမ်းၼႆႉ ပေႃးတိုၵ်း SSPP ၼႆ ပေႃးဝႃႈ SSPP ၼႆႉ ဢမ်ႇတၢၼ်ႈလႆႈ ဝႃႉၵေႃႈတေလႆႈထွႆၸိူင်ႉၼႆ၊ ၼႂ်းပိုၼ်ႉတီႈၸိူင်ႉၼႆ ဝႃႉၵေႃႈတေလႆႈထွႆ ယွၼ်ႉဝႃႈၼႆ ၼႃႈတီႈဝႃႉၼႆႉ မၼ်းလုၵ်ႉဢဝ်တင်း ပွတ်းဝႃႉပွတ်းၸၢၼ်းၵေႃႈ ဢဝ်ႁႅင်းသိုၵ်းၶိုၼ်ႈမိူင်းပုၼ်ႉၼႃႇၼေႃႈ။ ယွၼ်ႉဢၼ်ၼႆႉၵေႃႈ ၵမ်းၼႆႉမႃးၼမ်ႉ ၶႂ်ႈႁႂ်ႈဝႃႉၼႆႉ ထွႆ ၵူၺ်းၵႃႈ သမ်ႉၸၢင်ႈၵႂႃႇယိုဝ်းဝႃႉ။ ပေႃးမၢၼ်ႈၵႂႃႇယိုဝ်းဝႃႉပုပ်ႉၼႆ ဝႃႉၼႆႉ တေၵႂႃႇပၼ်ႁႅင်းဢူၺ်းလီ ဢမ်ႇဝႃႈတေပဵၼ်ၵူဝ်းၵၢင်ႉၼႆ ဢမ်ႇဝႃႈတေပဵၼ် TNLA ၼႆ ဢမ်ႇဝႃႈ KIA ၶဝ်ၼႆ ဝႃႉၼႆႉ တေၵႂႃႇပၼ်ႁႅင်းတၢင်းလႂ်တၢင်းၼိုင်ႈၼႆၵေႃႈ တေပဵၼ်ပၼ်ႁႃတေႃႇမၢၼ်ႈ။ ၸင်ႇဝႃႈ မၢၼ်ႈၼႆႉ ဢမ်ႇၶႂ်ႈႁႂ်ႈမၼ်းၵေႃႉလႆႈႁပ်ႉမိုဝ်းၵမ်းသိုဝ်ႈ။ ၸင်ႇဝႃႈ မၢၼ်ႈၼႆႉ မိူဝ်ႈလဵဝ်ၼႆႉ မၼ်းႁဵတ်းၸိူင်ႉႁိုဝ်လႃႇၼႆ တႃႇတေဢဝ်ၶေႃႈဢၢင်ႈသေလႄႈ ထူဝ်းႁႅင်းသိုၵ်းလႆႈၼၼ်ႉ မၢၼ်ႈၼႆႉ ၶိုင်လၢႆလၢႆလႃႇၼႆ မၢၼ်ႈၼႆႉ တေႁႃလွၵ်းလၢႆး ၼိုင်ႈၼႆႉ ႁႃၽဵဝ်ႈယႃႈ၊ သွင်မႃးၼႆႉ ႁႃၽဵဝ်ႈၵႅင်ႉၶေႃးသဵၼ်ႇတိူဝ်ႇ။ ပေႃးဝႃႈ မၢၼ်ႈဢဝ်လွၵ်းလၢႆးၼႆႉ ၽဵဝ်ႈၵႂႃႇၼႆၼႆႉ ဢမ်ႇမီးၸုမ်းလႂ်ႁတ်း ဢမ်ႇမီးၸုမ်းလႂ်ႁတ်းႁပ်ႉ ဢမ်ႇမီးၸုမ်းလႂ်ႁတ်းတိုၵ်းမၼ်း ပေႃးၼႆ ပေႃးတိုၵ်းမၼ်းၼႆ မၼ်းတေဢဝ်ၶေႃႈဢၢင်ႈဝႃႈ ႁဝ်းမႃးၽဵဝ်ႈၵႅင်ႉၶေႃးသဵၼ်ႇတိူဝ်ႇလႄႈ ၶဝ်တိုၵ်းႁဝ်းၼႆ ၸုမ်းၸိူဝ်းဢၼ်လႆႈတၢင်းၸွႆႈထႅမ်တီႈမိူင်းၶႄႇၸိူဝ်းၼၼ်ႉ တေဢမ်ႇလႆႈတၢင်းၸွႆႈထႅမ်တီႈမိူင်းၶႄႇ။ ၵမ်းၼႆႉ ၶႄႇၼႆႉ တေၸွႆႈထႅမ်သိုၵ်းမၢၼ်ႈ တိုဝ်းလိူဝ်ၵဝ်ႇ။ ယွၼ်ႉၼၼ်လႄႈ ၸင်ႇဝႃႈ မၢၼ်ႈၼႆႉ မၼ်းၸင်ႇလႆႈဢဝ် မၼ်းပွႆႇႁႂ်ႈၵႅင်ႉၶေႃးသဵၼ်ႇတိူဝ်ႇၼႆႉ ယူႇဝႆႉၼႂ်းၼႃႈတီႈ SSPP ၼႆႉ ဝႆႉၼမ်လိူဝ်ပိူၼ်ႈၼေႃႈ၊ ဝႆႉၼမ်လိူဝ်ပိူၼ်ႈ။ ယွၼ်ႉပိူဝ်ႈႁၼ်ၼႆ ပေႃးဝႃႈမၼ်းႁူႉဝႃႈ SSPP မီးတၢင်းၽိတ်းၼႆ SSPP တေဢမ်ႇႁတ်းတေႃႇသူႈမၼ်း၊ SSPP ၵေႃႈတေငိူင်ႉပၼ်မၼ်း။ တႄႇဝႃႈ မိူဝ်ႈလဵဝ်ၼႆႉ SSPP ၼႆႉ ၼႃႈတီႈပုၼ်ႈၽွၼ်းလၵ်းလၵ်းမၼ်း ၼႂ်းမိူင်းၵိုင် မိူင်းသူႈ ၵေးသီး လၢႆးၶႃႈ SSPP သင်လႃႇ ၼႂ်းပိုၼ်ႉတီႈၸိူဝ်းၼႆႉၼႆႉ တူင်ႉၼိုင်တၢင်းၵၢၼ်မိူင်းႁႃႉၼႆ ဢမ်ႇၸႂ်ႈၶႃႈ။ တူင်ႉၼိုင်တၢင်းၵၢၼ်ပၢႆးမၢၵ်ႈမီး ယဝ်ႉၵေႃႈ ၸုႁႅင်းသိုၵ်း ၵဵပ်းသိုၵ်း ယဝ်ႉၵေႃႈ ဢဝ်ၵႂႃႇႁူမ်ႇလူမ်ႈၵႅင်ႉၶေႃးသဵၼ်ႇတိူဝ်ႇၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈလၢႆဝၼ်းပူၼ်ႉမႃးၼႆႉ မိူဝ်ႈဝၼ်းထီႉ 22 ၶႃႈၼေႃႈ။ ဢၼ်ၼၼ်ႉၵေႃႈ ၶဝ်မိူဝ်း SSPP ၶဝ်ဢဝ်ၵႅင်ႉၶေႃးသဵၼ်ႇတိူဝ်ႇၼႆႉ မိူဝ်းဝႆႉတၢင်း ပၼ်ႇၼိဝ်းၶႃႈၼေႃႈ၊ ပွတ်းသၢႆမိူင်း ပွတ်းမိူင်းၵိုင်ၼႆႉၶႃႈၼႃႇ။ ယဝ်ႉၵေႃႈ မီးၼၢင်းယိင်းၵေႃႉၼိုင်ႈၼႃႇ လဵပ်ႈၵႂႃႇၸမ်ႁိမ်းဢၼ်ၵႅင်ႉၶေႃးသဵၼ်ႇတိူဝ်ႇယူႇဝႆႉ။ ၵမ်းၼႆႉ သိုၵ်း SSPP ၼႆႉၵေႃႈ ထၢမ်သင်သေမဵဝ်းၶႃႈၼေႃႈ၊ ယိုဝ်းသႂ်ႇၼၢင်းယိင်းၵေႃႉၼၼ်ႉ ယဝ်ႉၵေႃႈ မၢတ်ႇၸဵပ်းႁၢဝ်ႈႁႅင်း။ ၵမ်းၼႆႉ ဢဝ်ငိုၼ်းၼၼ်ႉပိၵ်ႉပၢၵ်ႇ ၼၢင်းယိင်းၵေႃႉၼၼ်ႉၼေႃႈ။ ႁဝ်းတေဢမ်ႇလၢတ်ႈၸိုဝ်ႈမၼ်းဝႃႈ လၢတ်ႈၸိုဝ်ႈမၼ်းၼႆ ၼၢင်းယိင်းၶဝ် ၵူၼ်းၼႂ်းပိုၼ်ႉတီႈၸိူဝ်းၼၼ်ႉ တေဢမ်ႇပေႃးလွတ်ႈၽေး။ ၶဝ်ဢဝ်ငိုၼ်းၼႆႉပိၵ်ႉပၢၵ်ႇ 200 သႅၼ်ၼႆႉ ပဵၼ်ၵႃႈယႃႈယႃသူ သူတေဢမ်ႇလႆႈပၼ်ဢွၵ်ႇၶၢဝ်ႇတီႈလႂ်။ SSPP ၼႆႉ ပေႃးၶဝ်ႁဵတ်းႁၢႆႉတေႃႇၵူၼ်းမိူင်း ၶဝ်တေဢဝ်ငိုၼ်းၼႆႉတဵင်ဝႆႉတိၵ်းတိၵ်း၊ ပေႃးမၼ်း ယွၼ်ႉပိူဝ်ႈမၼ်းမီးၶၢဝ်ႇဢၼ်ႁတ်းလၢတ်ႈမၼ်း။ မိူဝ်ႈလဵဝ်ၼႆႉ မိူၼ်ၸိူင်ႉၼင်ႇၶၢဝ်ႇ တႆးလွတ်ႈလႅဝ်းၼႆႉၵေႃႈ တေဢမ်ႇလၢတ်ႈဢဝ်လွင်ႈ SSPP ၼႆႉ ယွၼ်ႉပိူဝ်ႈၶဝ်မီးၶေႃႈတူၵ်းလူင်းၵၼ် တင်းသွင်ၽၢႆႇ တေဢမ်ႇလႆႈလၢတ်ႈလွင်ႈၵၼ် တင်းသွင်ၽၢႆႇၼေႃႈ။ ဢမ်ႇဝႃႈတေပဵၼ် SSPP ၵေႃႈ ႁဵတ်းၽိတ်းၸိူင်ႉႁိုဝ်ၵေႃႈယဝ်ႉ တႆးလွတ်ႈလႅဝ်းၼႆႉ တေဢမ်ႇလႆႈလၢတ်ႈဢွၵ်ႇၼႃႇ။ ၵမ်းၼႆႉ ဢမ်ႇဝႃႈ RCSS ပဵၼ်ၸိူင်ႉႁိုဝ်ၵေႃႈယဝ်ႉ SSPP ၽူႈၵေႃႈ တေဢမ်ႇလႆႈလၢတ်ႈဢွၵ်ႇ။ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈၶၢဝ်ႇသွင်ဢၼ်ၼႆႉ မၼ်းပဵၼ်တူဝ်တႅၼ်းၶွင်တပ်ႉသိုၵ်းတင်းသွင်ၽၢႆႇ ၵေႃႈဢမ်ႇႁတ်းၽႂ်လႂ်ၵေႃႈ ပေႃးတေလၢတ်ႈမႃး ၵူဝ်မၼ်းတုမ်ႉတိူဝ်ႉတေႃႇ လွင်ႈဢုပ်ႇဢူဝ်းၵၼ်။ ႁဵတ်းၼႆ တေတင်းသွင်ၽၢႆႇၼႆႉ ၶၢဝ်ႇဢၼ်တႄႉမၼ်း ဢမ်ႇႁတ်းလၢတ်ႈဢႃႈ။ ၶၢဝ်ႇဢၼ်တႄႉမၼ်း ႁတ်းလၢတ်ႈၼႆၸိုင် ဢၼ်ၼႆႉ ၶၢဝ်ႇဢၼ်ပဵၼ်တၢင်းၵၢၼ်ၶဝ်ဝႃႈၼေႃႈ၊ ၶၢဝ်ႇဢၼ်ပဵၼ်တၢင်းၵၢၼ် ဢၼ်ပဵၼ်တူဝ်တႅၼ်းမုၵ်ႉၸုမ်းၼႆႉ ဢမ်ႇႁတ်းလၢတ်ႈဢွၵ်ႇၼေႃႈ။ ဢၼ်ၼႆႉၵေႃႈ ယိုဝ်းၼၢင်းယိင်းၵႂႃႇတီႈ တၢင်းဝၢၼ်ႈပၼ်ၼိဝ်းၶႃႈၼေႃႈ။ ဢၼ်ၼႆႉၵေႃႈ မၢတ်ႇၸဵပ်းၵႂႃႇႁၢဝ်ႈႁႅင်းဝႆႉၶႃႈၼေႃႈ။ ၵမ်းၼႆႉ ဢဝ်ငိုၼ်းၼႆႉ 200 သႅၼ်ၼႆႉ တဵင်ဝႆႉ သူတေဢမ်ႇလႆႈလၢတ်ႈဢွၵ်ႇတီႈလႂ်၊ ပေႃးဝႃႈသူလၢတ်ႈဢွၵ်ႇၼႆ ပွင်ႇဝႃႈ တၢမ်ႇတၢင်းၽိတ်းတေၼၵ်းလိူဝ်ၼႆၼေႃႈ။ ဢၼ်ၼၼ်ႉ ယွၼ်ႉၼႆ ၵူၼ်းမိူင်းၼႂ်းပိုၼ်ႉတီႈၼႆႉ လိူဝ်သေဝႃႈ ဢမ်ႇႁတ်းလၢတ်ႈဢွၵ်ႇၼၼ်ႉၶႃႈၼေႃႈ၊ ဢမ်ႇႁတ်းလၢတ်ႈဢွၵ်ႇၵေႃႈ ႁပ်ႉငိုၼ်း 200 သႅၼ် တီႈၶဝ်ပၼ်ၼၼ်ႉၶႃႈၼေႃႈ။ 200 သႅၼ်ၼႆႉၵေႃႈ ၵူၼ်းၼိုင်ႈ မၢတ်ႇၸဵပ်းႁၢဝ်ႈႁႅင်းၼႆႉၵေႃႈ ထၢမ်ဝႃႈ ၵိုင်ႇငၢမ်ႁႃႉၼႆၵေႃႈ တေဢမ်ႇၵိုင်ႇငၢမ် ၵူၺ်းၵႃႈ မၼ်းမီးတၢင်းလိူၵ်ႈၶႃႈၼေႃႈ။ ၸိူင်ႉၼႆ ၶဝ်ယိုဝ်းလႃႇၼႆ ယွၼ်ႉပိူဝ်ႈ ဢၼ်ၵႅင်ႉၶေႃးသဵၼ်ႇတိူဝ်ႇၼႆႉ မိူဝ်းယူႇတီႈၼႆႈၼႆႉ မၼ်းပဵၼ်သိုၵ်းၶိင်းသႅင်ဝႃႉၼေႃႈ။ ၶိင်းသႅင်ဝႃႉၼႆႉ ပဵၼ်ၽႂ်လႃႇၼႆ မၼ်းပဵၼ်ၼႃႈတီႈၵုမ်းၵမ်ဝႆႉတၢင်းမိူင်းၵိုင်ၶႃႈၼေႃႈ။ ၶိင်းသႅင်ဝႃႉၼႆႉ ပွႆႇသိုၵ်းမႃးၼႆႉ ဢဝ်ႁူမ်ႇလူမ်ႈၵႅင်ႉၶေႃးသဵၼ်ႇတိူဝ်ႇ၊ ၵႅင်ႉၶေႃးသဵၼ်ႇတိူဝ်ႇၼၼ်ႉ ၸၢႆႇငိုၼ်းပၼ်မၼ်းႁႂ်ႈၼႆႉ ၶိင်းသႅင်ဝႃႉၵေႃႈလႆႈၵိၼ်၊ ၵူၺ်းၵႃႈ ဢဝ်လုၵ်ႈမေးတႆးၼႆႉ ၵႂႃႇပဵၼ်ယိူဝ်ႇ။ ၵေႃႈၼႆ တီႈၶဝ်လဵင်ႉဝႆႉ ၵႅင်ႉၶေႃးသဵၼ်ႇတိူဝ်ႇၼႆႉၵေႃႈ မၼ်းတေမီးမွၵ်ႈ 400 ၵေႃႉၶႃႈ၊ ၶဝ်ဢဝ်ႁူမ်ႇလူမ်ႈဝႆႉပၼ်တီႈၼႆႈ။ ဢဝ်ႁူမ်ႇလူမ်ႈၵေႃႈ မၢၼ်ႈၵေႃႈ ႁဝ်းၶႃႈမႃးတူၺ်းၼႆႉ မၢၼ်ႈၵေႃႈ ၶႂ်ႈၸွမ်းၽဵဝ်ႈႁႅင်းၶႃႈ မိူဝ်ႈလဵဝ်ၼႆႉၼႃႇ၊ ၶႂ်ႈၽႃႇလွၵ်းလၢႆးၽဵဝ်ႈမၼ်းၼေႃႈ။ ယွၼ်ႉပိူဝ်ႈမၢၼ်ႈၼႆႉ ဢမ်ႇလႆႈၵိၼ်တီႈၵႅင်ႉၶေႃးသဵၼ်ႇတိူဝ်ႇ မိူဝ်ႈလဵဝ်ၼႆႉ မၢၼ်ႈၼႆႉ ဢမ်ႇလႆႈၵိၼ်တီႈၼႆႈဢႃႈ။ ပေႃးမၢၼ်ႈႁပ်ႉငိုၼ်းၵႅင်ႉၶေႃးသဵၼ်ႇတိူဝ်ႇၼႆ ၶႄႇၼႆႉ တေတဵၵ်းမၢၼ်ႈ၊ ယွၼ်ႉပိူဝ်ႈမၢၼ်ႈၼႆႉ ဢဝ်ငိုၼ်းမႃးတီႈၶႄႇ၊ ဢဝ်ငိုၼ်းမႃးတီႈၶႄႇ တွၼ်ႈတႃႇတေမႃးၽဵဝ်ႈၵႅင်ႉၶေႃးသဵၼ်ႇတိူဝ်ႇၼၼ်ႉၼႃႇၼေႃႈ။ ၵမ်းၼႆႉ ပေႃးမၢၼ်ႈၼၼ်ႉ တေမႃးႁပ်ႉငိုၼ်းသွင်တႃၼေႃႈ၊ ဢဝ်ငိုၼ်းၶႄႇမႃး သမ်ႉမႃးႁပ်ႉငိုၼ်းၵႅင်ႉၶေႃးသဵၼ်ႇတိူဝ်ႇၼႆ မၢၼ်ႈၵေႃႈ တေဢမ်ႇၸၢင်ႈ။ ယွၼ်ႉၼၼ်လႄႈ တွင်းဝႃႈ မၢၼ်ႈၼႆႉ ႁႃၸွမ်းၽဵဝ်ႈၼႆႉ မၼ်းတေပဵၼ်မၢၼ်ႈပွတ်းၶူဝ်လမ်ၶႃႈၼေႃႈ၊ တေဢမ်ႇၸႂ်ႈမၢၼ်ႈတၢင်းလၢႆးၶႃႈ၊ တေဢမ်ႇၸႂ်ႈမၢၼ်ႈတၢင်းမိူင်းၵိုင်။ ပေႃးဝႃႈမၢၼ်ႈလၢႆးၶႃႈမိူင်းၵိုင်ၼႆ ၶဝ်တေဢမ်ႇႁတ်းၽဵဝ်ႈ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈ SSPP ၶဝ်ယူႇတီႈၼႆႈ ၶဝ်ၼႆႉႁူမ်ႇ ယူႇၶွပ်ႇၶဝ်ဝႆႉမူတ်းၼႃႇၶႃႈၼေႃႈ။ ၶဝ်မီးယူႇၼႂ်းၵၢင်မိူင်းၼႆၵေႃႈ ၸွမ်းသၢႆဝၢၼ်ႈၼွၵ်ႈၼႃးပၢင်ၼႆႉ ပဵၼ်သိုၵ်း SSPP လႄႈ သိုၵ်းယူႇတီႈၼႆႈ ပဵၼ်မူတ်းယဝ်ႉၼေႃႈ။ ဢၼ်ၼႆႉ တွင်းဝႃႈ သိုၵ်းမၢၼ်ႈၼႆႉ ဢမ်ႇႁတ်းတူင်ႉတိၵ်းတိၵ်းဢႃႈ၊ ဢၼ်ပဵၼ်သိုၵ်းလၢႆးၶႃႈၼႆႉၶႃႈၼႃႇ၊ သိုၵ်းမၢၼ်ႈလၢႆးၶႃႈၼႆႉ ဢမ်ႇႁတ်းတူင်ႉဢႃႈ။ တွင်းဝႃႈ ၵမ်းၼႆႉ ဢၼ်ၸွမ်းသွၵ်ႈဢဝ်ၼႆႉ ဢၼ်ၸွမ်းၽၢႆႇၺွပ်းဢဝ်ၼႆႉ မၼ်းတေပဵၼ်ၶူဝ်လမ်ၼေႃႈ၊ သိုၵ်းမၢၼ်ႈၶူဝ်လမ်ၼၼ်ႉ ပဵၼ်ငဝ်းငုၼ်းမၼ်းၶႃႈၼေႃႈ။ တီႈၼၼ်ႈၼႆႉ ၽႂ်ၵေႃႈဢမ်ႇတေႁတ်းမိူဝ်းႁဵတ်းသင်ၼင်ႇမၼ်း။ ယွၼ်ႉၼၼ်လႄႈ တွင်းဝႃႈ သိုၵ်းမၢၼ်ႈသမ်ႉၶႂ်ႈလႆႈၼႃႈၼေႃႈ ႁႃၽဵဝ်ႈၵႅင်ႉၶေႃးသဵၼ်ႇတိူဝ်ႇ။ ဢၼ်ၼၼ်ႉ မၼ်းပဵၼ်သဵၼ်ႈတၢင်းလဵဝ် တီႈတေၵူႈသီႇရိၼႃႇတႃႇသိုၵ်းမၢၼ်ႈၶိုၼ်ႈမႃးလႆႈ။ ယဝ်ႉၵေႃႈ တေပိၼ်ႇၵူၼ်ႈမၼ်းၼႃႇၶႃႈၼေႃႈ ဝႃႈႁဝ်းၼႆႉ ဢမ်ႇပၼ်ႁႅင်း ၸုမ်းၵူၼ်းယွၵ်ႇလႅၼ်။ ပေႃးဝႃႈမၼ်းႁဵတ်းလႆႈတူဝ်ၼႆႉယဝ်ႉၼႆ မၢၼ်ႈၼႆႉ တေမီးတီႈလႆႈၼႃႈႁႅမ်ၵႃႈၼႆ ၵမ်းၼႆႉ ၶဝ်ဝၢင်းၽႅၼ်တွၼ်ႈတႃႇ မိၼ်းဢွင်ႇလႅင်ႇၼႆႉ တေၶိုၼ်ႈမႃးပဵၼ်ပရထႃးၼႃးထိပေႃးတီး ၼင်ႇႁိုဝ် ၸိုဝ်ႈသဵင်မၼ်းတေဢမ်ႇၼဝ်ႈၼေႃႈ၊ ၼင်ႇႁိုဝ် ဢၼ်မၼ်းၶႃႈႁႅမ်ၵူၼ်းၵႂႃႇတင်းၼမ်တင်းလၢႆၸိူဝ်းၼၼ်ႉၼႆႉ ႁႂ်ႈမၼ်းႁၢႆလၢႆၵႂႃႇၸွမ်း လူၺ်ႈၵႅင်ႉၶေႃးသဵၼ်ႇတိူဝ်ႇ။ ယွၼ်ႉၼၼ်လႄႈ တွင်းလႆႈဝႃႈ မိၼ်းဢွင်ႇလႅင်ႇၼႆႉၵေႃႈ သင်ႇၵူၼ်းမၼ်း ႁႂ်ႈၺွပ်းၵႅင်ႉၶေႃးသဵၼ်ႇတိူဝ်ႇၼႆႉ။ မိူဝ်ႈလဵဝ်ၼႆႉ ၵႅင်ႉၶေႃးသဵၼ်ႇတိူဝ်ႇၼႆႉ ၵူဝ်သိုၵ်းမၢၼ်ႈၼႃႇၶႃႈၼႃႇ။ ပေႃးဝႃႈၶဝ်ႁူႉဝႃႈ သိုၵ်းမၢၼ်ႈတေမႃးၼႆ ၶဝ်ပၢႆႈ ဢမ်ႇၶႂ်ႈတၼ်းဢဝ်သၢႆမဵဝ်းၶႃႈၼေႃႈ။ တွင်းလႆႈဝႃႈ ၵမ်းၼႆႉ မိူၼ်ၸိူင်ႉၼင်ႇ SSPP မႃးႁူမ်ႇလူမ်ႈပၼ်ၼႆၼႆႉ ပေႃးဝႃႈမၼ်းမီးၵူၼ်းဝၢၼ်ႈၵႂႃႇၸမ်ၼႆ ၵူၼ်းဝၢၼ်ႈၼႆႉ ႁူႉၵမ်းလဵဝ်ၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ် တွင်းဝႃႈ မၢင်ၵေႃႉ ၵူၼ်းယိင်းႁဝ်း ၵူၼ်းဝၢၼ်ႈႁဝ်း ဢမ်ႇႁူႉဝႆႉၵႂႃႇ ႁႃလိုပ်ႈဝူဝ်းလိုပ်ႈၵႂၢႆးၼႆႉ သမ်ႉၵႂႃႇၺႃးတီႈဢၼ်ၶဝ်ဝႆႉၵႅင်ႉၶေႃးသဵၼ်ႇတိူဝ်ႇၼႆၵေႃႈ ဢမ်ႇလႆႈၶႃႈၼေႃႈ။ ၶဝ်လႆႈဝၢင်းၽႅၼ်ဝႆႉၸိူင်ႉႁိုဝ်လႃႇၼႆ တေဢဝ်ၵူၼ်းၼႂ်းဝၢၼ်ႈၼၼ်ႉ မိူၼ်ၸိူင်ႉၼင်ႇ ဢၼ်ၶဝ်ဝၢင်းၽႅၼ်ဝႆႉ မိူၼ်ၸိူင်ႉၼင်ႇ ၸၢႆးငၢၼ်းဝၢၼ်ႈၶဝ်ၼႆႉ ဢၼ်ၼၼ်ႉၵေႃႈ ၶိင်းၵၢင်ႉၶိင်းၵႄႇ ဢၼ်ၶဝ်ၵုမ်းၵမ်လႆႈၼႆႉ မီးၸိူဝ်းၼႆႉၵေႃႈ ဢၼ်တေႁူႉဝႃႈ ၵႅင်ႉၶေႃးသဵၼ်ႇတိူဝ်ႇ ယူႇတီႈလႂ်ၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ပေႃးဝႃႈ ဢၼ်ယူႇတီႈဝႆႉၶဝ် ဢၼ်လုင်းသႅင်ဝႃႉႁဵတ်းယူႇ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်တွၼ်ႈတႃႇသုၼ်ႇတူဝ်မၼ်းၶႃႈ။ မၼ်းပဵၼ်တွၼ်ႈတႃႇသုၼ်ႇတူဝ် ၵူၺ်းၵႃႈ သမ်ႉမႃးဢဝ်တႆးၼႆႉဢွၵ်ႇၼႃႈ ဢဝ်တႆး ဢဝ်သိုၵ်းတႆးၼႆႉၵႂႃႇႁူမ်ႇလူမ်ႈၼေႃႈ။ မိူၼ်ၸိူင်ႉၼင်ႇ သိုၵ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ ၶဝ်ၵေႃႈဢမ်ႇလိူဝ်လႆႈၼႃႇၶႃႈၼေႃႈ။ လုင်းသႅင်ဝႃႉၼႆႉ ၼႄႈၼွၼ်းၼႃႇ မၼ်းဢမ်ႇၸႂ်ႈႁဵတ်းၵၢၼ်မိူင်းတႆး ဢမ်ႇၸႂ်ႈႁဵတ်းၵၢၼ်တႃႇတႆး ယဝ်ႉၵေႃႈ ဢမ်ႇလႆႈႁဵတ်းသင်ပၼ်တႆးၶႃႈၼေႃႈ။ ၵူၺ်းၵႃႈ ဢဝ်တႆးၼႆႉ ႁဵတ်းသင်လႃႇၼႆ ဢဝ်တႆးၼႆႉ ႁဵတ်းတပ်ႉသိုၵ်းႁေ ၵဵပ်းသိုၵ်းႁေ ၵဵပ်းၶွၼ်ႇႁေ ၵဵပ်းၶဝ်ႈ ၵဵပ်းငိုၼ်းႁေၵေႃႈ ဢဝ်သိုၵ်းၶဝ်ၼႆႉ ၵႂႃႇႁူမ်ႇလူမ်ႈ ၵႅင်ႉၶေႃးသဵၼ်ႇတိူဝ်ႇ။ ၵႅင်ႉၶေႃးသဵၼ်ႇတိူဝ်ႇၼႆႉ မၼ်းပဵၼ်ၵူၼ်းမီးတၢင်းၽိတ်းလူင် သမ်ႉပဵၼ်ၵူၼ်းမီးငိုၼ်း ဢဝ်ငိုၼ်းၼႆႉမႃးဢၢပ်ႈပၼ် ၶိင်းသႅင်ဝႃႉၼေႃႈ။ ၶိင်းသႅင်ဝႃႉၼႆႉ ဢဝ်တႆးႁဝ်းၼႆႉ ႁူမ်ႇလူမ်ႈပၼ်ပိူၼ်ႈႁႂ်ႈၼႆႉ ဢၼ်ၼႆႉပဵၼ်ပၼ်ႁႃယႂ်ႇၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢၼ်ၵၢၼ်ၶုတ်းႁႄႈၶုတ်းၽွႆႈ ၶုတ်းသင် ၶူဝ်းၶွင်တႂ်ႈလိၼ်ၼႆႉၵေႃႈ ဝႃႈတတ်းမႆႉၶၢႆတွၵ်ႇၼႆႉၼေႃႈ ဢၼ်ဢွၵ်ႇၼိူဝ်လိၼ်မိူင်းတႆးႁဝ်းၼၼ်ႉ ဢမ်ႇဝႃႈပႃႇမႆႉၼႆႉ လႅမ်ႈယႂ်ႇလႅမ်ႈလူင်ၼႆႉၵေႃႈ ၶႂ်ႈၸမ်သဵင်ႈဢႃႈၼေႃႈ။ ၵမ်းၼႆႉ ၶူဝ်းၶွင်တႂ်ႈလိၼ်ၼႆႉၵေႃႈ ဢၼ်ၶဝ်လႆႈၽွၵ်ႈၼႆႉ ၵေႃႈတင်းၼမ်ၶႃႈၼေႃႈ။ ဢၼ်ၶဝ်လႆႈၽွၵ်ႈၼႃႈလိၼ်ၼႆႉၵေႃႈ ဢၼ်ၶဝ်ၸွပ်ႇသွၵ်ႈႁူႉႁၼ်ၼႆႉ မီးၼမ်ၼႃႇယဝ်ႉၶႃႈ မိူဝ်ႈလဵဝ်ၼႃႇ။ ၵူၺ်းၵႃႈ ၶဝ်ၸွင်ႇၶဝ်လႆႈမီးႁႅင်းသိုၵ်း တႃႇတေတၢၼ်ႈလႆႈၼႆႉ တီႈၼႆႈၼႆႉ ပေႃးဢမ်ႇၸႂ်ႈသိုၵ်းမၢၼ်ႈတႄႉ တေဢမ်ႇမီးၽႂ်လိုပ်ႈၶဝ်လႆႈဢႃႈၼႃႇ။ တႃႇတေလိုပ်ႈပႅတ်ႈ ႁႂ်ႈၶဝ်ယႃႇပေယႃႉၶူဝ်းၶွင်တႂ်ႈလိၼ်ၼႆႉ တေဢမ်ႇမီးၸုမ်းလႂ်လိုပ်ႈလႆႈၼေႃႈ။ မိူၼ်ၸိူင်ႉၼင်ႇ RCSS ၵေႃႈ မုင်ႈမွင်းလွင်ႈၽွမ်ႉႁူမ်ႈၼႂ်းတႆးႁေ ၵေႃႈတေဢမ်ႇလၢတ်ႈသင်ၸွမ်းဢႃႈ။ မိူဝ်ႈလဵဝ်ၼႆႉၼႃႇ လွင်ႈ SSPP ႁဵတ်းသင် ၶဝ်ၵေႃႈတေဢမ်ႇလၢတ်ႈဢႃႈ။ ယဝ်ႉၵေႃႈ ၶဝ်တေဢမ်ႇယုင်ႈသင်ဢႃႈၼႃႇ။ RCSS ၵေႃႈ ႁဵတ်းၵႂႃႇႁင်းမၼ်း၊ SSPP ၵေႃႈ ႁဵတ်းၵႂႃႇႁင်းမၼ်း။ တေဢမ်ႇမီးၽႂ်မႃးယုင်ႈၵၼ်ၼေႃႈ။ ၽႂ်တေဢမ်ႇႁတ်းလၢတ်ႈၶၢဝ်ႇၼၼ်ႉၼႃႇ။ ၶႃႈယုမ်ႇယမ်ဝႃႈ ၶၢဝ်ႇ RCSS ၵေႃႈႁူႉဝႃႈ SSPP ၶဝ်တူင်ႉၼိုင်ႁဵတ်းသင်ယူႇ။ ၵမ်းၼႆႉ SSPP ၶဝ်ၵေႃႈႁူႉယူႇဝႃႈ RCSS ႁဵတ်းသင်ယူႇ။ ၵူၺ်းၵႃႈ တင်းသွင်ၽၢႆႇၼႆႉ ယွၼ်ႉပိူဝ်ႈမၼ်းယူႇၼႂ်းၶၢဝ်းယၢမ်းတီႈ တႃႇတေဢုပ်ႇဢူဝ်းၵၼ်ၼႆလႄႈ ဢဝ်လွင်ႈတၢင်းဢၼ်ၼၼ်ႉၵေႃႈၼႃႇ ထၢမ်ဝႃႈတေၽွမ်ႉမၼ်းမႃးလႆႈႁႃႉၼႆ ႁဝ်းၶႃႈတေဢမ်ႇလႆႈႁၼ်လွင်ႈၽွမ်ႉႁူမ်ႈမၼ်းၼၼ်ႉတႄႉ ယွၼ်ႉဝႃႈၼႆ ယွၼ်ႉပိူဝ်ႈၽၢႆႇၼိုင်ႈ ႁဵတ်းၵိၼ်ၵၢၼ်မိူင်း ဝႃႈသိုဝ်ႈသိုဝ်ႈမၼ်းၵေႃႈၼႃႇ ႁဵတ်းၵိၼ်ၵၢၼ်မိူင်း ၼမ်လိူဝ်သေၵၢၼ်မိူင်းၶႃႈၼေႃႈ။ ႁဵတ်းဢဝ်ႁႅင်းဝႃႈ ပေႃးမီးႁႅင်းၵေႃႈ လႆႈၼႃႈတီႈၵႂၢင်ႈႁႂ်ႈၼႆ။ မိူၼ်ၸိူင်ႉမိူဝ်ႈလဵဝ်ၼႆႉ တေမိူဝ်းဢဝ်တၢင်းႁွင်ႇၼႆႉ မၼ်းဢမ်ႇၸႂ်ႈၶႃႈၼႃႇ။ မိူဝ်းဢဝ်တၢင်းႁွင်ႇၼႆႉ တေမိူဝ်းၶုတ်းသင်တႄႉတႄႉၵေႃႈဢမ်ႇလႆႈ တၢင်းႁွင်ႇၼႃႇ။ ယွၼ်ႉပိူဝ်ႈ ၼႃႈတီႈၵုမ်းၵမ်ၶဝ် ဢၼ်ၶဝ်ၵုမ်းၵမ်လႆႈလီလီၼၼ်ႉ မၼ်းဢမ်ႇမီးဢႃႈၼႃႇ။ ဢၼ်ၵုမ်းၵမ်လႆႈလီလီလႄႈသေလႄႈ မီးတၢင်ႇၸုမ်းၶဝ်မႃးၼၼ်ႉ မၼ်းဢမ်ႇမီး။ ယွၼ်ႉပိူဝ်ႈၸိူင်ႉၼၼ်လႄႈ တၢင်ႇဝႃႈ ၶဝ်ၵေႃႈဢမ်ႇၸၢင်ႈႁဵတ်းတႄႉတႄႉ ၸွင်ႇလႆႈဝႃႈ ၶဝ်မႃးႁူမ်ႈမိုဝ်းတင်းသိုၵ်းၵူဝ်းၵၢင်ႉပႅတ်ႈၼႃႇ။ ဢၼ်တီႈၶဝ်မႃးႁူမ်ႈမိုဝ်းတင်းသိုၵ်းၵူဝ်းၵၢင်ႉ တင်းပႃႇတီႇမႂ်ႇသုင်ၸိုင်ႈတႆးၼႆႉ ၶဝ်ႁူမ်ႈမိုဝ်းၸိူင်ႉႁိုဝ်လႃႇၼႆ ၼင်ႇႁိုဝ်ၶူဝ်းၶွင်တႂ်ႈလိၼ် ဢၼ်တေၶုတ်းဢွၵ်ႇၼၼ်ႉ ဢမ်ႇဝႃႈတေပဵၼ်ရႄႈထၢတ်ႈၼႆႉ ရႄႈဢိူတ်ႉၼႆႉ ဢမ်ႇၼၼ်ၵေႃႈ ၶမ်းၼႆႉ သင်ၸိူဝ်ႉဝႃႈ မၼ်းမီးၼႂ်းပိုၼ်ႉတီႈၸိူဝ်းၼၼ်ႉၼႆႉ ႁႂ်ႈမႅင်ႇၵၼ်တင်းသွင်ၽၢႆႇသေလႄႈ မီးသဵၼ်ႈတၢင်းဢွၵ်ႇၵႂႃႇ ၼၼ်ႉၸင်ႇလႆႈဝႃႈ ၶဝ်မႃးဢုပ်ႇၵၼ်လွင်ႈၼႆႉၵူၺ်း။ ဢမ်ႇၸႂ်ႈဝႃႈ ၶဝ်မႃးဢုပ်ႇၵၼ်တွၼ်ႈတႃႇတေ ပေႃးပဵၼ်ၵၢၼ်သိုၵ်းမႃး ႁူမ်ႈၵၼ်တိုၵ်း ပေႃးပဵၼ်ၵၢၼ်မိူင်းမႃး ႁူမ်ႈၵၼ်ဢုပ်ႇၼႆႉ မၼ်းပႆႇၸႂ်ႈသဵၼ်ႈတၢင်းဢၼ်ၼၼ်ႉၼႃႇၶႃႈၼေႃႈ။ ယွၼ်ႉၼၼ်လႄႈ ၸင်ႇဝႃႈ ပႃႇတီႇမႂ်ႇသုင်ၸိုင်ႈတႆး ပဵၼ်ယူႇၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉၼႆႉ မၢင် မိူၼ်ၸိူင်ႉသိုၵ်းၶၢဝ်ၼေႃႈ ၶဝ်တႄႉ တေႁဵတ်းၵၢၼ်မိူင်းတႄႉတႄႉ ႁဵတ်းၵၢၼ်ၸိူဝ်ႉၶိူဝ်းတႄႉတႄႉ။ ၵူၺ်းၵႃႈ မၢင်ၵေႃႉတေလၢတ်ႈဝႃႈ ပေႃးဢမ်ႇႁဵတ်းၵၢၼ်ပၢႆးမၢၵ်ႈမီး မၼ်းတေႁႂ်ႈလဵင်ႉတပ်ႉသိုၵ်းလႃႇၼႆ ဢၼ်ၼႆႉႁဝ်းၶႃႈပွင်ႇၸႂ်ဢေႃႈၼႃႇ။ ၵူၺ်းၵႃႈ ယႃႇပေလိုမ်းဝႃႈ ဢၼ်ၶဝ်ႁဵတ်းတေႃႇၵူၼ်းမိူင်းႁဝ်းၼၼ်ႉ ၵူၼ်းမိူင်းႁဝ်းၼၼ်ႉ မၼ်းယူႇယၢပ်ႇႁႅင်းၼႃႇ ၼေႃႈ။ တင်းၼၼ်ႉၼႆႉ ၶဝ်လႆႈႁဵတ်းၶူဝ်းၶွင်တႂ်ႈလိၼ် ၼင်ႇလွတ်ႈလွတ်ႈလႅဝ်းလႅဝ်းၼႆႉ ၶဝ်ၵေႃႈယင်းၵဵပ်းၶဝ်ႈ ၵဵပ်းငိုၼ်း ၵူၼ်းဝၢၼ်ႈၵူၼ်းမိူင်းၼႆႉ မၼ်းတိုၵ်ႉၶွၼ်ႇၼႆႉ မၼ်းတိုၵ်ႉႁႅင်းၼႃႇလႃႈ ၼေႃႈ။ ၵမ်းၵမ်းၵႂႃႇႁဵတ်းၵၢၼ်မၼ်းၶဝ် ၵမ်းၵမ်းၵႂႃႇႁဵတ်းမူႇထၢမ်းမၼ်းၶဝ် ၵမ်းၵမ်းၵႂႃႇပႂ်ႉယၢမ်းမၼ်းၶဝ်ၼႆႉ ဢၼ်ၼၼ်ႉၼႆႉ မၼ်းဢမ်ႇၸႂ်ႈသဵၼ်ႈတၢင်းတႃႇၵႄႈၶႆပၼ်ႁႃပၼ်ၵူၼ်းၶိူဝ်းတႆး။ မၼ်းပဵၼ်သဵၼ်ႈတၢင်းတီႈတေဢွၼ်ပိူၼ်ႈမႃးသေလႄႈ ႁႂ်ႈပိူၼ်ႈမီးႁႅင်း။ ႁဝ်းၶႃႈမႃးတူၺ်းလႄႈ ၵမ်းၼႆႉ မိူၼ်ၸိူင်ႉၼင်ႇတၢင်ႉယၢၼ်းၼႆႉ UWSA ၶဝ်ၼႆႉ ႁႅင်းၶဝ်ၼႆႉလႄႈ ၶဝ်လႆႈဝႃႈ ၵႅၼ်ႇၶႅင်မႃးတႄႉတႄႉၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ၶဝ်မၵ်းမၼ်ႈဝႃႈ တၢင်ႉယၢၼ်းၼႆႉပဵၼ် ဝႃႉပီႇၼေႇဢႃႈ။ ၵမ်းၼႆႉ UWSA ၶဝ်ၼႆႉလႄႈ ၶဝ်ဝၢင်းၽႅၼ်ၸိူင်ႉၼႆ UWSA ၶဝ်ၼႆႉ ၵူၼ်းၼႂ်းပိုၼ်ႉတီႈၼႆႉ တေဢမ်ႇလႆႈၸႅၵ်ႇၽေၸၢဝ်းၶိူဝ်းၼႃႇ ၵူႈၶိူဝ်းၶိူဝ်း တေလႆႈမႃးႁဵတ်းသိုၵ်းဝႃႉ ၶဝ်တေႁဵတ်းၸိူင်ႉၼႆၶႃႈၼေႃႈ။ ၵမ်းၼႆႉ ႁဵတ်းသိုၵ်းဝႃႉၼႆ ၵမ်းၼႆႉ ပေႃးဝႃႈၵေႃႉလႂ် ၸၢႆးဝႃႉၵေႃႉလႂ်ၼေႃႈ ဢၼ်ၼၼ်ႉ ႁဝ်းလႆႈဝႃႈ ၸႅၵ်ႇၽေၸၢဝ်းၶိူဝ်း လႆႈမႃးလၢတ်ႈၵႂႃႇလွင်ႈတႄႉၶဝ် ႁဵတ်းၸိူင်ႉၼၼ်ၼေႃႈ။ ပေႃးဝႃႈၵူၼ်းၸၢႆးသိုၵ်းဝႃႉ ၵဝ်သၢဝ်ၶိူဝ်းလႂ်သေဢမ်ႇဝႃႈၼေႃႈ ဢဝ်တႆးလႆႈၵေႃႈလီ ၶိူဝ်းလႂ်လႆႈၵေႃႈလီ ၶဝ်တေမီးငိုၼ်းၵွင်ၵၢင် မိူၼ်ၸိူင်ႉၼင်ႇ ၽူႈယႂ်ႇၵူၼ်းလူင်ၶဝ် တေၸတ်းပၢင်တႅင်ႇငၢၼ်းပၼ်ၼေႃႈ ၶဝ်ဝႃႈ တေပႂ်ႉပၢင်ၶႅၵ်ႇပၼ် တေပႂ်ႉပၢင်ၶႅၵ်ႇၼႆႉ ၼိုင်ႈၵမ်းၼႆႉ 300 ၵူႈၼႆႉ 400 ၵူႈၼႆႉ 500 ၵူႈၼႆႉ ဢၼ်ၼၼ်ႉလႆႈယူႇတီႈၼမ်ႉၵတ်ႉၶွင်သိုၵ်း UWSA ၶဝ် ဝႃႈၶဝ်တေႁႃမေးလႆႈၵႃႈႁိုဝ် ၶိူဝ်းလႂ်သေဢမ်ႇဝႃႈၶႃႈၼေႃႈ ယုၵ်ႉဝဵၼ်ႉၶိူဝ်းမၢၼ်ႈ ၶိူဝ်းမၢၼ်ႈၼႆႉ ၶဝ်ဢမ်ႇဢဝ်ၼႃႇ တိူမ်ႈလိူဝ်သေဢမ်ႇၸႂ်ႈၶိူဝ်းမၢၼ်ႈၼႆႉ ၶဝ်တေဢဝ်ၼေႃႈ ၵမ်ႈၼမ်ၼႆႉ ၶဝ်တေလႆႈၶိူဝ်းတႆးၼမ်လိူဝ်ပိူၼ်ႈ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈၼႆၼႃႇ တီႈၶဝ်ၵုမ်းၵမ်ၼၼ်ႉၼႆႉ ပေႃးဝႃႈၵႂႃႇႁဵတ်းမေးဝႃႉ သမ်ႉမီးတပ်ႉသိုၵ်းဝႃႉ တူၺ်းထိုင်ပၼ်ၼႃႈႁိူၼ်းၶဝ် ပေႃးၵႂႃႇႁဵတ်းမေးသိုၵ်းတႆး သိုၵ်းတႆးႁဝ်းသမ်ႉ ၵူၼ်းလူင်မၼ်းၵူႈၽၢႆႇၽၢႆႇ ဢမ်ႇလႆႈတူၺ်းထိုင်သင်ပၼ်ၶဝ်တီႈၼႆႈ။ ယွၼ်ႉၼၼ်လႄႈ ၼၢင်းယိင်းတႆး ဢမ်ႇၶႂ်ႈလႆႈသိုၵ်းတႆးၼႃႇ ဢၼ်ၶႂ်ႈလႆႈမၼ်းၵေႃႈဢေႇၼႃႇ ၼေႃႈ။ ဢမ်ႇၸႂ်ႈဝႃႈၶဝ်ဢမ်ႇၶႂ်ႈလႆႈၵေႃႈ ပေႃးလႆႈၵၼ်ၵႂႃႇယဝ်ႉၼႆ ၵႂႃႇယူႇၼႂ်းတပ်ႉယဝ်ႉၼႆ ၵူၼ်းလူင်တႆးႁဝ်း ၵူႈၽၢႆႇၽၢႆႇၼႆႉ ဢမ်ႇတူၺ်းထိုင်ပၼ်ၼႃႈႁိူၼ်းၶဝ်လႆႈၼႃႇ ဢမ်ႇတူၺ်းထိုင်ၼႃႈႁိူၼ်းလႆႈ ဢမ်ႇၸႂ်ႈ ၶဝ်ဝႃႈ ဢမ်ႇပေႃးၸွႆႈထႅမ်ၼၼ်ႉၶႃႈၼေႃႈ။ တေႃႈတႄႉ မႅင်ႇၵိၼ်ၶဝ်ႈ ပေႃးၼိုင်ႈၵေႃႉၵေႃႈ ၼိုင်ႈ သွင်ပုင်းၼႆႉ သၢမ်ပုင်းၼႆႉ တေလႆႈဢဝ်ၶဝ်ႈသၢၼ်ၼႆႉ ၼမ်ႉမၼ်းဝႃႈၸိူင်ႉၼၼ် တေလႆႈ ၵူၺ်းၵႃႈဝႃႈ ၸိူင်ႉဝႃႈ လူဝ်ႇၶိုၼ်ႈႁဵၼ်းႁိုဝ်သင်ႁိုဝ် ၸိူင်ႉၼႆၵေႃႈ မၼ်းတေတုမ်ႉတိူဝ်ႉ။ ယွၼ်ႉၼၼ်လႄႈ တွင်းဝႃႈ ၼၢင်းယိင်းတႆးၼႆႉ ၽိူဝ်ႇတေဢဝ်သိုၵ်းတႆးၼႆႉ ဢဝ်သိုၵ်းဝႃႉ ပေႃးသိုၵ်းဝႃႉၼႆႉ ပိူၼ်ႈမီးငိုၼ်း ၼႆ ၼၢင်းယိင်းတႆးသမ်ႉ ၸိူဝ်းၼၢင်းယိင်းတႆးၵူႈၵေႃႉ တေပဵၼ်ၸိူင်ႉၼၼ်ၼင်ႇၵဝ်ႇၶႃႈၼႃႇ။ ဢၼ်ၼၼ်ႉပဵၼ်ၼၢင်းယိင်းတႆး ယႃႇပေဝိၸႆးၵေႃႈ ၵမ်းၼႆႉ ပေႃးဝႃႈ ၶဝ်လႆႈၵႂႃႇၼႆ တႆးႁဝ်းၼႆႉ မၼ်းပဵၼ်ၼမ်ႉသႂ်ၶႃႈၼႃႇ။ ၼမ်ႉသႂ်ၼႆႉ ပေႃးဢဝ်သီလႅင်မႃးထွၵ်ႇသႂ်ႇ မၼ်းၵေႃႈယဵၼ်းပဵၼ်ၼမ်ႉလႅင်၊ ဢဝ်သီလမ်မႃးထွၵ်ႇသႂ်ႇ မၼ်းၵေႃႈယဵၼ်းပဵၼ်ၼမ်ႉလမ်ၼႃႇ။ တႆးၼႆႉ မၼ်းသိုဝ်ႈယူဝ်းၸိူင်ႉၼႆၼႃႇ၊ မၼ်းသိုဝ်ႈယူဝ်း။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ပေႃးပိူၼ်ႈလႆႈၵႂႃႇၼႆ ပိူၼ်ႈၵေႃႈၽုၵ်ႇၽင်ဢႃႉၼႃႇ။ တႄႇဝႃႈ UWSA ၶဝ်ၼႆႉ ၶဝ်ပဵၼ်ၸၢဝ်းၶိူဝ်းလဵၵ်ႉ ၼင်ႇႁိုဝ်ၶဝ်တေပဵၼ်ၸၢဝ်းၶိူဝ်းယႂ်ႇမႃးၼႆ ၽႅၼ်ၵၢၼ်ၶဝ်ၼႆႉ ၵႂႃႇလၢႆးလဵဝ်တင်းၸၢဝ်းၶိူဝ်းယိဝ်းၶႃႈၼႃႇ။ ယိဝ်းဢၼ်ၵႂႃႇဢူမ်ဢိုၼ်ဢဝ်မိူင်းပႃႇလႅတ်ႉသတၢႆးၼၼ်ႉ ႁဵတ်းႁိုဝ်လႃႇၼႆ ၶဝ်ၵူၼ်းၶဝ်ၼႆႉ ၵႂႃႇပွႆႇသႂ်ႇၼႂ်းမိူင်းပႃႇလႅတ်ႉသတၢႆးၼႆႉလႄႈၶႃႈ။